မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်ႇငၢဝ်း တေမီးယူႇသွင်တွၼ်ႈ။ တွၼ်ႈထီႉၼိုင်ႈ လုၵ်ႈဢွၼ်ႇဢႃႇယု 2 ၶူပ်ႇ ၶူပ်းငူး ထိုင်တီႈပေႃးလူႉသဵင်ႈသၢႆၸႂ်။ ဢၼ်ၼႆႉၵေႃႈ ပဵၼ်လွင်ႈလၢၵ်ႇလၢႆးၼႆၶႃႈၼေႃႈ။ လုၵ်ႈဢွၼ်ႇဢႃႇယု ၸင်ႇႁႃမီး 2 ၶူပ်ႇၵူၺ်း ႁဵတ်းႁိုဝ်လႄႈ တေႃႇသူႈလႆႈတင်းငူးၼႆဢႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၽွင်းမႄႈထဝ်ႈ ၼွၼ်းလိုဝ်ႈယူႇၼၼ်ႉၼႆ ငူးႁဝ်ႇလိူၼ်ႈမႃး ႁဵဝ်ႇၵေႃႈ မႃးၶူပ်းမႃးသၵ်းမႄႈထဝ်ႈ ထိုင်တီႈလႆႈႁိမ်ၼႅတ်ႈဢဝ်မႄႈထဝ်ႈ သူင်ႇၵႂႃႇတီႈႁူင်းယႃၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇၼွင်ႉဢွၼ်ႇ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 10 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမူႇဝၢၼ်ႈတီႈၼိုင်ႈ ဢၼ်မီးဝႆႉယူႇတီႈၸႄႈမိူင်းၽီႇႁၢၼ် မိူင်းဢိၼ်းတီးယႃးၼၼ်ႉ မိူဝ်ႈၽွင်းတီႈလုၵ်ႈဢွၼ်ႇဢႃႇယု 2 ၶူပ်ႇ ၼင်ႈလဵၼ်ႈယူႇတီႈႁိမ်းႁွမ်းႁိူၼ်းသေၵေႃႈ ဢဝ်မၢၵ်ႇႁိၼ်ဢွၼ်ႇဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ယိုဝ်း တေလႆႈဝႃႈ သိုင်ႉသႂ်ႇငူးႁဝ်ႇ ဢၼ်မီးဝႆႉယူႇတီႈႁိမ်းႁွမ်းႁိူၼ်းၶဝ်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ငူးႁဝ်ႇၼၼ်ႉၼႆၵေႃႈ လႆႈမႃးၸူးၼွင်ႉဢွၼ်ႇသေ မႃးၵဵဝ်ႈၸွမ်းမိုဝ်း မိုဝ်းလဵၵ်ႉလဵၵ်ႉဢွၼ်ႇ ၼွင်ႉဢွၼ်ႇ ႁဵတ်းၼႆၶႃႈၼႃႇ။ ၵမ်းၼႆႉ ၼွင်ႉဢွၼ်ႇၼႆၵေႃႈ ၶူပ်းတီႈႁူဝ်ငူး လႄႈတင်းသူပ်းငူး ထိုင်တီႈငူးႁဝ်ႇၼၼ်ႉ လူႉသဵင်ႈသၢႆၸႂ်ၵႂႃႇ ၸိူင်ႉၼႆဢေႃႈ။ မႄႈထဝ်ႈၶွင်ၼွင်ႉဢွၼ်ႇလၢတ်ႈဝႃႈ မိူဝ်ႈၽွင်းတီႈၶဝ်ႁၼ်ငူးမီးဝႆႉယူႇတီႈမိုဝ်းၼွင်ႉဢွၼ်ႇၼၼ်ႉၼႆ ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ် ႁဵဝ်ႇၵေႃႈ ႁိပ်ႈၼႅတ်ႈလႅၼ်ႈၵႂႃႇၸူးၼွင်ႉဢွၼ်ႇၵမ်းလဵဝ် ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈၽွင်းၼၼ်ႉၼၼ်ႉၼႆ ငူးၼၼ်ႉၵေႃႈ မၼ်းလူႉသဵင်ႈၵႂႃႇယဝ်ႉၼၼ်ႉၶႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၵူၼ်းတီႈႁိူၼ်းႁၼ်ၼႆ ထၢင်ႇဝႃႈငူးၼႆႉ မႃးၸူးၼွင်ႉဢွၼ်ႇႁေၵေႃႈ တေမႃးႁဵတ်းတီႈၼွင်ႉဢွၼ်ႇၼႃႇသင်ႁႃႉ ႁဵတ်းၼႆ။ ၽိူဝ်ႇဝႃႈၶဝ်လႅၼ်ႈၵႂႃႇၸူးၵေႃႈ ၼွင်ႉဢွၼ်ႇၼႆႉ သမ်ႉပေႃးၸတ်းၵၢၼ်ငူးၼၼ်ႉ သဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ ၼွင်ႉဢွၼ်ႇၼႆႉၵေႃႈ ၺႃးၵွင်ႉငူးမိူၼ်ၵၼ်ၶႃႈ ႁဵတ်းႁႂ်ႈၼွင်ႉဢွၼ်ႇၼႆႉၵေႃႈ လိုမ်းတူဝ်ၵႂႃႇ ႁဵတ်းၼႆဢေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ ႁိမ်ၼႅတ်ႈဢဝ်တူဝ်ၼွင်ႉဢွၼ်ႇၼႆႉ သူင်ႇၵႂႃႇတီႈႁူင်းယႃ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ၸွႆႈထႅမ်ပၼ်ၼႆၼေႃႈ။ မေႃယႃၶဝ်လၢတ်ႈဝႃႈ တေလႆႈဝႃႈပဵၼ်ပႅၵ်ႇပႅၵ်ႇပိူင်ႈပိူင်ႈ တႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ လုၵ်ႈဢွၼ်ႇဢီႈႁၢင်ႈ ဢႃႇယုၸင်ႇႁႃမီး 2 ၶူပ်ႇၵူၺ်းၼႆၶႃႈၼေႃႈ ထိုင်တီႈ သမ်ႉပေႃးၶူပ်းငူးႁဝ်ႇ ပေႃးလူႉသဵင်ႈသၢႆၸႂ်ၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵေႃႈတေလႆႈဝႃႈ လၢၵ်ႇလၢႆးတႄႉတႄႉဝႃႈဝႃႈ ၸိူင်ႉၼႆၶႃႈၼေႃႈ။ ၼွင်ႉဢွၼ်ႇဢၼ်ၺႃးၵွင်ႉငူးၼႆႉတႄႉၵေႃႈ မၼ်းဢမ်ႇပေႃးႁႅင်းၵႃႈႁိုဝ် မၼ်းပဵၼ်ၵွင်ႉဢွၼ်ႇဢွၼ်ႇၵူၺ်းၼႆၶႃႈ ဢမ်ႇထိုင်ၶၼ်ႈတီႈထိုင်သၢႆၸႂ် မၼ်းထိုင်ၶၼ်ႈတီႈႁဵတ်းႁႂ်ႈၼွင်ႉဢွၼ်ႇလိုမ်းတူဝ်ၵႃႈၼၼ်ႉၵူၺ်းၼႆၶႃႈဢေႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ႁၵ်ႉသႃဝႆႉယဝ်ႉ ႁဵတ်းၼႆ။ ယဝ်ႉၵေႃႈ ၵၢမ်ႇလီထႅင်ႈဢၼ်ၼိုင်ႈ ဢၼ်ၵူၼ်းတီႈႁိူၼ်းၼႆႉၵေႃႈ ဢဝ်တူဝ်ၼွင်ႉဢွၼ်ႇၼႆႉ သူင်ႇၵႂႃႇတီႈႁူင်းယႃလႆႈ ၶိုတ်းတၼ်းၸွမ်းၼင်ႇၶၢဝ်းယၢမ်းလႄႈ မိူဝ်ႈလဵဝ်ၼႆႉ ၼွင်ႉဢွၼ်ႇၵေႃႈ တေလႆႈဝႃႈ ဢမ်ႇပေႃးလီလႆႈမႆႈၸႂ်ယဝ်ႉ။ ၵူၺ်းၵႃႈဝႃႈ မေႃယႃၶဝ်ၼႆႉၵေႃႈ တိုၵ်ႉပၵ်းတႃပႂ်ႉတူၺ်းလႄႈ ယူတ်းယႃပၼ်ယူႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Times of India ၼႆၶႃႈဢေႃႈ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉဢေႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶႃႈႁဝ်းၶုၵ်းၸႂ်လႆႈ ၶႃႈယၢမ်ႈငိၼ်းၶႃႈၼေႃႈ ပိူၼ်ႈလၢတ်ႈဝႃႈ လုၵ်ႈဢွၼ်ႇၼႆႉ ပေႃးဝႃႈ ဢႃႇယုပႆႇပူၼ်ႉလၢႆပီၵေႃႈ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းႁႃႉ ဢၼ်ပိူၼ်ႈဝႃႈမီးပေႃႈၽၢႆး ပေႃႈၽၢၼ်ႇမႄႈၽၢၼ်ႇၼႆႉ မီးပေႃႈၽၢၼ်ႇမႄႈၽၢၼ်ႇၼႆႉ ပိူၼ်ႈပႂ်ႉလူလွမ်လုမ်းလႃးတူၺ်းယူႇလႄႈ တၢၼ်ႇမၼ်းၼႆႉ ၶဝ်တေဢမ်ႇၺႃးၽေးႁဵတ်းၼႆႉ မိူဝ်ႈၵွၼ်ႇၵေႃႈ ယၢမ်ႈငိၼ်းၼေႃႈ ၵူၺ်းၵႃႈဝႃႈ ဢမ်ႇပေႃးလႆႈဝူၼ်ႉၼမ်ႁၢင်ႈၵႃႈႁိုဝ်။ ၵူၺ်းၼႃႇ လင်လင်မႃးၼႆႉ ႁဝ်းႁၼ်တီႈၼႂ်းၶၢဝ်ႇၼႂ်းငၢဝ်းၼႆႉၵေႃႈ လၵ်ႉလွမ်ဝူၼ်ႉတူၺ်းၶႃႈၼေႃႈဝႃႈ ဢေႈ တေပဵၼ်ၸိူင်ႉၼၼ်တႄႉယူႇႁႃႉၼႆ မိူၼ်ၸိူင်ႉၼင်ႇမိူဝ်ႈဝႃးၼႆႉ လုၵ်ႈဢွၼ်ႇလႅင်ၶႃႈၼေႃႈ ၺႃးဢဝ်ၵႂႃႇပွႆႇၽႃပႅတ်ႈတီႈၵွင်ယုၵ်းယၢၵ်ႈ တၢၵ်ႇလႅတ်ႇယၢမ်းၾူၼ်ၼႆ လုၵ်ႈဢွၼ်ႇၵေႃႈဢမ်ႇပဵၼ်ႁၢင်ႈႁဵတ်းၼႆၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼေႃႈ။ ဢၼ်ၼႆႉၵေႃႈပဵၼ်မႄႈထဝ်ႈ မႄႈထဝ်ႈၼႆႉၵေႃႈ ၼွၼ်းလိုဝ်ႈႁိူဝ်ႉလိုဝ်ႈၸႂ်ဝႆႉယူႇ ယူႇယူႇၼႆႉ ငူးႁဝ်ႇၼႆႉၵေႃႈ လိူၼ်ႈမႃးသၵ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 10 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ငူးႁဝ်ႇမႃးသၵ်းမႄႈထဝ်ႈ ဢႃႇယု 93 ပီ ႁဵတ်းၼႆၶႃႈဢေႃႈ။ ၼႆႉၵေႃႈ လီဢဵတ်းလူ မႄႈထဝ်ႈတႄႉတႄႉဝႃႈဝႃႈ မိူဝ်ႈၽွင်းတီႈဢၼ်ပဵၼ်ၼႆႉၶႃႈၼႃႇ မႄႈထဝ်ႈၼႆႉၵေႃႈ ၼွၼ်းလိုဝ်ႈႁိူဝ်ႉဝႆႉယူႇတီႈၵူႇ ဢၼ်မီးဝႆႉတၢင်းလင်ႁိူၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 12 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းမွၵ်ႈ 12 မူင်း ၸိူဝ်းၼႆႉၶႃႈ ပဵၼ်ၵႂႃႇတီႈဝၢၼ်ႈယႃးဝီး ဢိူင်ႇဝၢင်းၶျူမ်းၽူး ၸႄႈဝဵင်းမိူင်း ၸႄႈတွၼ်ႈ ၽဵတ်ႉၶျပုၼ်း ၼႆၶႃႈဢေႃႈ။ ၵေႃႉပဵၼ်လုၵ်ႈယိင်းမႄႈထဝ်ႈလၢတ်ႈၼႄဝႃႈ မိူဝ်ႈၽွင်းတီႈမႄႈထဝ်ႈ ၸိုဝ်ႈႁွင်ႉဝႃႈ မႄႈထဝ်ႈထွင်း ဢႃႇယုလႆႈ 93 ပီ ၼွၼ်းလိုဝ်ႈႁိူဝ်ႉဝႆႉယူႇၼိူဝ်ၵူႇတႂ်ႈတၢင်းလင်ႁိူၼ်းၼၼ်ႉၼႆၵေႃႈ လႆႈမီးငူးႁဝ်ႇတူဝ်ယႂ်ႇၼေႃႈ တူဝ်ယႂ်ႇ တၢင်းယၢဝ်းမၼ်းၵေႃႈ တေမီးယူႇမွၵ်ႈ 1 ဝႃး ဝႃးပၢႆ ၸိူဝ်းၼႆႉၶႃႈ လိူၼ်ႈၶိုၼ်ႈမႃးၼိူဝ်ၵူႇၼွၼ်း မၼ်းတေမီးမိူၼ်ၸိူင်ႉၵူႇတီႈပိူၼ်ႈဝၢင်းဝႆႉတၢင်းလင်ႁိူၼ်းၼၼ်ႉၶႃႈၼႃႇ ပီႈၼွင်ႉၶႃႈ လိူၼ်ႈမႃးၼိူဝ်ၵူႇ ၶဝ်ႈမႃးၸမ်ၸမ်မႄႈထဝ်ႈၼေႃႈ။ ပေႃးယဝ်ႉၵေႃႈ သၵ်းတီႈၼိဝ်ႉမိုဝ်းမႄႈထဝ်ႈ သၵ်းတီႈၼိဝ်ႉမိုဝ်းမႄႈထဝ်ႈၼႆႉ ပဵၼ်သၢမ်ၵမ်းၶႃႈၼႃႇ။ ၵမ်းထီႉၼိုင်ႈ မႄႈထဝ်ႈၵေႃႈဢမ်ႇပႆႇတိုၼ်ႇ မၼ်းသၵ်းလွႆးလွႆးၵူၺ်း။ ယဝ်ႉၵေႃႈ သၵ်းထႅင်ႈၵမ်းထီႉသွင် မႄႈထဝ်ႈၵေႃႈဝူၼ်ႉဝႃႈ ပဵၼ်မူတ်ႉပဵၼ်မႅင်း မႃးၶူပ်းမႃးတွႆႇယူႇၼႆၵေႃႈ ဢမ်ႇလႆႈသူၼ်ၸႂ်သင်ၶႃႈၼေႃႈ။ ၽိူဝ်ႇၵမ်းထီႉသၢမ်ၼႆႉ သၵ်းႁႅင်းၼႆၵေႃႈ မႄႈထဝ်ႈၵေႃႈၽႅတ်းတိုၼ်ႇၶႃႈဢေႃႈ။ ႁဵတ်းႁႂ်ႈမႄႈထဝ်ႈၼႆႉ မၢတ်ႇၸဵပ်းၶႃႈၼေႃႈ မၢတ်ႇၸဵပ်းႁႄၵေႃႈလႆႈဢဝ်တူဝ်မႄႈထဝ်ႈၼႆႉ ႁိပ်ႈၼႅတ်ႈဢဝ်သူင်ႇၵႂႃႇတီႈႁူင်းယႃ ၼႂ်းၸႄႈတွၼ်ႈၽဵတ်ႉၶျပုၼ်းၼႆၶႃႈဢေႃႈ။ ဢေႃႈၶႃႈ မႄႈထဝ်ႈၼႆႉ လႆႈၶဝ်ႈယူတ်းယႃတီႈၼႂ်းႁွင်ႈၵူၼ်းပဵၼ်ႁႅင်း ICU ဝႃႈႁဵတ်းၼႆၶႃႈ။ ၵေႃႈယွၼ်းႁႂ်ႈမႄႈထဝ်ႈ လွတ်ႈၽေးသေၵမ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈငူးၼႆႉၵေႃႈ မၼ်းၵေႃႈလီၾၢင်ႉယူႇမိူၼ်ၵၼ်ၶႃႈၼႃႇ။ ပေႃးဝႃႈပဵၼ်ၶၢဝ်းၾူၼ်ၸိူင်ႉၼင်ႇၼႆၶႃႈၼေႃႈ ၾူၼ်တူၵ်းၼႆ ငူးၼႆႉ မၼ်းၵေႃႈပၢႆႈၼမ်ႉထူမ်ႈမိူၼ်ၵၼ်သေလႄႈ မၼ်းၵေႃႈတေၵႂႃႇယူႇၸွမ်းၵူၼ်းၶႃႈၼႄႇ။ မၼ်းတေၵႂႃႇယူႇၸွမ်းၵူၼ်း မၢင်ပွၵ်ႈမၢင်လႂ်ၼႆႉ မၼ်းတေၵႂႃႇသွၼ်ႈယူႇၸွမ်း ဢၼ်ထူင်ၶူဝ်း တိုၵ်းၶူဝ်း ဢၼ်တီႈလပ်းသိင်ႇဝႆႉဢိတ်းဢိတ်း ၸွမ်းၸွၵ်းၸွမ်းၸဵင်ႇလႄႈ ၸိူင်ႉၼႆၼႆၶႃႈၼႃႇ။ ၵွပ်ႈၼၼ်လႄႈ ႁိူၼ်းယေးပီႈၼွင်ႉႁဝ်းၶႃႈ တီႈဢၼ်မီးသူၼ် ဢၼ်မီးတူၼ်ႈမႆႉတူၼ်ႈတွၵ်ႇ လွမ်ႉႁွပ်ႈဝႆႉလႄႈ ၸိူင်ႉၼႆၵေႃႈ ၶႂ်ႈယွၼ်းပၼ်တၢင်းၶႆႈၸႂ်ဝႃႈ ယႃႇပေဝႆႉမဝ်မၢင်ၶႃႈၼႃႇ လီၵူဝ်ၼႃႇၶႃႈ။ မိူဝ်ႈလဵဝ်တႄႉ ၵူဝ်မၼ်း ၵူဝ်ၺႃးငူးသၵ်းႁဵတ်းၼႆၶႃႈၼေႃႈ။ ပေႃးဝႃႈၺႃးငူးသၵ်းယဝ်ႉၼႆၵေႃႈ လူဝ်ႇႁိပ်ႈၼႅတ်ႈၵႂႃႇႁႃမေႃယႃၵမ်းလဵဝ် ႁဵတ်းၼႆဢေႃႈ။ မၼ်းမိူၼ်ၸိူင်ႉဝႃႈ ဝူင်ႈဝၢၵ်ႈၼႆႉ မိူၼ်ငူးလိူင်ႇမႃးၼေႃႈ ပီႈၼွင်ႉၶႃႈ ၸွင်ႇဝူၼ်ႉမိူၼ်ၵၼ်ၶႃႈ။ မိူဝ်ႈၵူႈပွၵ်ႈၼႆႉ ပေႃးၵႆႉလႆႈငိၼ်းၵႃႈႁိုဝ် မိူဝ်ႈလဵဝ်တႄႉၵေႃႈ ၵႆႉလႆႈငိၼ်း။ မိူဝ်ႈပူၼ်ႉမႃး ဢမ်ႇလၢႆဝၼ်းၼႆႉၶႃႈၼႃႇ ၶႃႈၵေႃႈႁၼ်မႅၼ်ႈၶၢဝ်ႇႁူဝ်ၼိုင်ႈ မိူဝ်ႈတႄႇမၼ်း ၶႃႈတေဢဝ်မႃးပိုၼ်ၽႄႈယူႇ ၵူၺ်းၵႃႈဝႃႈ ဢမ်ႇလႆႈဢဝ်မႃးပိုၼ်ၽႄႈ။ ဢၼ်ၼၼ်ႉၼႆႉ ပဵၼ်ငူးၶဝ်ႈၵႂႃႇတီႈႁိူၼ်း တီႈဝၢင်းႁိူၼ်းၶွင်ၵူၼ်းမီးၸိုဝ်ႈသဵင်ၶႃႈၼႃႇ။ ပိူၼ်ႈလႅပ်ႈတေပဵၼ်ၼၢင်းၸိူင်း ႁဵတ်းၼႆၶႃႈၼႄႇ ၼၢင်းၸိူင်း မိူဝ်ႈၵူႈပွၵ်ႈတီႈပိူၼ်ႈလဵၼ်ႈၸိူင်းဝႃႈႁင်ဝႃႈ ႁဵတ်းၸိူင်ႉၼႆ။ ငူးၼႆႉ မၼ်းၵႂႃႇယူႇတီႈတူၼ်ႈမႆႉဢႃႇ တီႈၼႂ်းဝၢင်းႁိူၼ်းၶဝ်ၼႆႉ ငူးၼႆႉတူဝ်ယႂ်ႇယႂ်ႇဢေႃႈၶႃႈၼႃႇ ၵူႈၵေႃႉ။ ၼႆႉၵေႃႈပဵၼ်ၶၢဝ်ႇ ဢွၵ်ႇၶၢဝ်ႇမႃးႁဵတ်းၼႆ။ လိုၼ်းသုတ်းတႄႉၵေႃႈ ဢၼ်ၽူႈမီးပုၼ်ႈ လိုၼ်းသုတ်းၼႆႉ ဢၼ်ပဵၼ်ၸဝ်ႈႁိူၼ်း ပိူၼ်ႈၵေႃႈလႆႈလၢတ်ႈ ၽူႈမီးပုၼ်ႈၽွၼ်းၶဝ် ၾၢႆႇၺွပ်းငူးဝႃႈႁင်ဝႃႈ ၸိူင်ႉၼႆ မႃးၺွပ်းၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼႆႉတႄႉၵေႃႈ ၶႂ်ႈပၼ်ၾၢင်ႉပီႈၼွင်ႉႁဝ်း ႁႂ်ႈၾၢင်ႉငူးဝႃႈ မႅင်းၸလၢင်း မႅင်းၵူၼ်ႈငေႃး လႄႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။